ဝႃႈ 103 ၶေႃႈၼၼ်ႉ ႁဝ်းၶႃႈ လဵပ်ႈႁဵၼ်းၵၼ်တင်းပႆႇယဝ်ႉ။ မိူဝ်ႈလဵဝ် ႁဝ်းၶႃႈၵေႃႈ ႁႃၽႅဝ် ၶေႃႈထူၼ်ႈ 10 ၵူၺ်း။ ႁဝ်းၶႃႈ ဢမ်ႇလႆႈမႃး ၶေႃႈထူၼ်ႈ 11 ၶေႃႈထူၼ်ႈ 12 ၵႂႃႇထႅင်ႈၶႃႈၼႃႇၼေႃႈ။ ၶေႃႈထူၼ်ႈ 11 ၼႆႉ ႁဝ်းၶႃႈဝႃႈ မၼ်းမႃးႁၢင်ႈဝႃႈၵူၺ်းၼႆ Worry is a waste of time. It is a misuse of your imagination. မၼ်းဝႃႈ လွင်ႈတၢင်းမႆႈၸႂ်ၼႆႉ ပဵၼ်သဵင်ႈၶၢဝ်းယၢမ်း လွၵ်းလွၵ်းလၢႆလၢႆၵူၺ်းဝႃႈ လႄႈ မၼ်းပဵၼ်လွင်ႈဢၼ်ႁဝ်းၸႂ်ႉပၢႆးဝူၼ်ႉႁဝ်း ၵႂႃႇတီႈၽိတ်းၽိတ်းၵူၺ်းဝႃႈ။ ပေႃးႁဝ်းၵုမ်ႇမႃးမႆႈၸႂ်ႁႂ်ႈလႄႈ ဢမ်ႇပဵၼ်ၵၢၼ်ပဵၼ်ငၢၼ်းသင်ၼႆ သဵင်ႈၶၢဝ်းယၢမ်းၵႂႃႇ ဝူၼ်ႉၵႂႃႇ ၼႂ်းလွင်ႈဢၼ်ႁဝ်းပွႆႇႁႂ်ႈသဵင်ႈၶၢဝ်းယၢမ်း မႆႈဢူၵ်းမႆႈၸႂ်ၵႂႃႇၸွမ်းၶၢဝ်းယၢမ်းႁဝ်း ၵူၺ်းၸိူင်ႉၼၼ်လႄႈ ဢၼ်ၼႆႉမၼ်းဝႃႈ ဢမ်ႇၶႅမ်ႉလႅပ်ႈၼႆၶႃႈဝႃႈ။ မၼ်းပွင်ႇဝႃႈ ႁဝ်းၸႂ်ႉတိုဝ်းပၢႆးဝူၼ်ႉႁဝ်းလႆႈၽိတ်းတီႈမၼ်းၵူၺ်းဝႃႈ။ ၵွပ်ႈၼႆ ပီႈၼွင်ႉၶဝ် ယူႇၶႄႇ မႆႈၸႂ်ႁင်းၽႂ်မၼ်း ၵဵဝ်ႇၶွင်ႈၵပ်းလူၺ်ႈလွင်ႈ ၵၢၼ်ငိုၼ်းၵၢၼ်တွင်း ၵဵဝ်ႇၶွင်ႈၵပ်းလူၺ်ႈလွင်ႈၸၢတ်ႈပၢၼ် ၵဵဝ်ႇၶွင်ႈၵပ်းလူၺ်ႈလွင်ႈတၢင်းႁၵ်ႉတၢင်းပႅင်း ၵဵဝ်ႇၶွင်ႈၵပ်းလူၺ်ႈလွင်ႈၵၢၼ်ငၢၼ်း ၸိူဝ်းၼႆႉၵေႃႈ လႅပ်ႈတေမႆႈၸႂ်ဢဝ်ၶႃႈၼႃႇၼေႃႈ။ ပေႃးဝႃႈႁဝ်းမႆႈၸႂ်ၼႃႇပူၼ်ႉတီႈၼၼ်ႉၵေႃႈ မၼ်းပွင်ႇဝႃႈ ႁဝ်းၸႂ်ႉတိုဝ်းတၢင်းဝူၼ်ႉ ၶွတ်ႇၶူင်ထႅမ်သၢင်ႈႁဝ်းၼႆႉ ၽိတ်းတီႈမၼ်းၵူၺ်းၶႃႈၼႃႇၼေႃႈ။ လႄႈၶႃႈ မႃးတူၺ်းၶေႃႈထူၼ်ႈ 12 မၼ်းဝႃႈၸိူင်ႉၼႆ Learn to see the extraordinary in the ordinary. လဵပ်ႈႁဵၼ်းတူၺ်းလွင်ႈဢၼ်ဢမ်ႇၸႂ်ႈယူဝ်းယူဝ်းၼႆႉ ႁႂ်ႈမၼ်းပဵၼ်မႃးလွင်ႈယူဝ်းယူဝ်းၶႃႈ။ မဵဝ်းလႂ်ၵေႃႈ ပေႃးႁဝ်းဢဝ်တႃဢမ်ႇယူဝ်းႁေတူၺ်း ဢဝ်တႃပႅၵ်ႇပိူင်ႈလၢၵ်ႇလၢႆးႁေတူၺ်းၼႆၸိုင် ႁဝ်းတေဝူၼ်ႉဝႃႈ လွင်ႈၼၼ်ႉမၼ်းပႅၵ်ႇပိူင်ႈၼႃႇ ယၢပ်ႇၼႃႇ လၢၵ်ႇလၢႆးၼႃႇ မၼ်းဢမ်ႇမႅၼ်ႈၵၼ်တင်းႁဝ်း မၼ်းဢမ်ႇပဵၼ်လႆႈၼႆ တေဝူၼ်ႉၸိူင်ႉၼႆၶႃႈ။ ၵူၺ်းပေႃးႁဝ်းဢဝ်တႃယူဝ်းယူဝ်းထမ်ႇမတႃႇတူၺ်းတႄႉၵေႃႈ မၼ်းၵေႃႈတေပဵၼ်လွင်ႈဢၼ်ဝႃႈ ၶႅမ်ႉလႅပ်ႈလႆႈယူႇ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ မၼ်းတေမႃးလၢႆးၼၼ်ႉၼႃႇၼႆ ႁဝ်းၵေႃႈတေႁူႉလႆႈၶႃႈၼႃႇၼေႃႈ။ ၼႆႉပဵၼ်ၶေႃႈထူၼ်ႈ 12 ၶႃႈ။ ၶႂ်ႈဝႃႈမႃးၵေႃႈ တူၺ်းလွင်ႈၵူႈလွင်ႈလွင်ႈၼႆႉ ႁႂ်ႈမၼ်းပဵၼ်လွင်ႈထမ်ႇမတႃႇလႄႈ ႁႂ်ႈမၼ်းပဵၼ်လွင်ႈငၢႆႈၽွင်ႈ ယႃႇပေၵႂႃႇဝူၼ်ႉဝႃႈ မၼ်းပဵၼ်လွင်ႈယၢပ်ႇတိၵ်းတိၵ်းၼၼ်ႉၶႃႈၵႂႃႇ။ ၼၼ်ႉပဵၼ်ၼၼ်ၶႃႈၼေႃႈ။ ပေႃးၼႆ ႁဝ်းၶႃႈမႃးတူၺ်းထႅင်ႈၶေႃႈထူၼ်ႈ 13 ၶႃႈ။ Meaning is a good thing. Life is pretty useless without it ၼေႃႈ။ ၵႂၢမ်းမၢႆၼႆႉ မၼ်းလီယူႇ တီႈပွင်ႇၵႂၢမ်းမၢႆၼႆႉ မၼ်းလီယူႇ။ ၵူၺ်းၵႃႈ ၸၢတ်ႈပၢၼ်ၼႆႉ တေဢမ်ႇႁၢင်ႈလီ တေဢမ်ႇၶဝ်ႈတၢင်းတိုဝ်းယဝ်ႉ ပေႃးဝႃႈဢမ်ႇမီးၵႂၢမ်းမၢႆ။ ၶႂ်ႈဝႃႈမႃးၵေႃႈ ပေႃးႁဝ်းၸႂ်ႉၸၢတ်ႈပၢၼ်ႁဝ်း လူၺ်ႈလွင်ႈဢမ်ႇမီးၵႂၢမ်းမၢႆ ႁဝ်းဝူၼ်ႉဝႃႈ ၸၢတ်ႈပၢၼ်ႁဝ်းဢမ်ႇမီးတီႈပွင်ႇသင် ႁဝ်းဢမ်ႇမီးယိူင်းဢၢၼ်း ႁဝ်းဢမ်ႇမီးပဝ်ႉမၢႆသင်လႄႈ ႁဝ်းဢမ်ႇႁူမ်ၸူမ်းသင် ႁဝ်းဢမ်ႇယိူင်းဢၢၼ်းတႃႇတေႁဵတ်းဢၼ်လႂ်ၼႆၼၼ်ႉၵေႃႈ ၸၢတ်ႈပၢၼ်ႁဝ်းၵေႃႈ မၼ်းတေဢမ်ႇႁၢင်ႈလီ မၼ်းတေဢမ်ႇမီးတီႈပွင်ႇသင် မၼ်းဢမ်ႇၶဝ်ႈတၢင်းတိုဝ်းသင်ၶႃႈၼၼ်ႉၶႃႈၼၼ်ႉၼေႃႈ။ ၵွပ်ႈၼႆ တီႈၼႆႈမၼ်းဝႃႈ ၵႂၢမ်းမၢႆမၼ်းမီးယူႇယဝ်ႉ ၸၢတ်ႈပၢၼ်ၼႆႉ ပေႃးဝႃႈမၼ်းဢမ်ႇမီးၵႂၢမ်းမၢႆၼႆၵေႃႈ မၼ်းဢမ်ႇမီးတီႈပွင်ႇမၼ်း မိူၼ်ၸိူင်ႉ လေႃႉဢမ်ႇမီးဝူဝ်းၼၼ်ႉၶႃႈၼေႃႈ မၼ်းၵေႃႈဢမ်ႇၵႂႃႇလႆႈလီ။ တၢင်းႁၵ်ႉၵိင်ႈၽၢႆႇလဵဝ်ၼၼ်ႉၶႃႈ ၸိူင်ႉၼၼ်ၵေႃႈ မၼ်းၵေႃႈဢမ်ႇၵႂႃႇလႆႈလီ ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၵၼ်ထႅင်ႈဢၼ်ၼိုင်ႈ မၼ်းဝႃႈ မၢႆ 14 ၶႃႈ မၼ်းဝႃႈ Think process, not perfection ၼႆႉ။ Think process, not perfection ၼႆႉ ၵၢၼ်ငၢၼ်းၼႆႉ ဢၼ်ႁဝ်းလႆႈႁဵတ်းလႆႈသၢင်ႈတင်းသဵင်ႈသဵင်ႈၼႆႉ ႁဝ်းဝူၼ်ႉၸွမ်း ၶၵ်ႉတွၼ်ႈၵၢၼ်မၼ်းၵေႃႈလႆႈ ယႃႇပေၵႂႃႇဝူၼ်ႉႁႂ်ႈပေႃးလီတီႈသုတ်းဢႃႈ။ မိူၼ်တင်းႁဝ်းၶႃႈလဵပ်ႈႁဵၼ်းတူၺ်းလွင်ႈဝႃႈ ၵူၼ်းႁဵတ်းၵၢၼ်မၼ်းမီးလၢႆမဵဝ်းၶႃႈ။ ၵူၼ်းႁဵတ်းၵၢၼ်ၼႆႉ ၼိုင်ႈ မၼ်းမီးသၢမ်မဵဝ်း။ ၼိုင်ႈ မၼ်းပဵၼ်ၵူၼ်းၵေႃႉဢၼ်မေႃႁၢၼ်ႉၸႂ်ငၢႆႈၼႃႇ ႁဵတ်းၸွမ်းပိူၼ်ႈဝႃႈ ဢၼ်ၼၼ်ႉၼၼ်ႉၼႆၼႆႉၵေႃႈ မၼ်းႁဵတ်းၵႂႃႇၵေႃႈယဝ်ႉဢႃႈ ပဵင်းပေႃးၸႂ်ႁၢၼ်ႉၸႂ်ၵႂႃႇ ၸိူင်ႉၼၼ်ပဵၼ်ၵူၼ်းႁဵတ်းၵၢၼ်မဵဝ်းၼိုင်ႈ။ ၵူၼ်းႁဵတ်းၵၢၼ်မဵဝ်းသွင် မၼ်းႁဵတ်းၸွမ်းဢၼ်ပိူၼ်ႈလၢတ်ႈဝႆႉၶႃႈ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉၶႃႈ မၼ်းဢမ်ႇပေႃးသူၼ်ၸႂ်ၶႃႈႁိုဝ် မၼ်းၵေႃႈႁဵတ်းၵေႃႈယဝ်ႉဢႃႈ ၸိူင်ႉၼႆၼေႃႈ။ ၵေႃႉထူၼ်ႈၼိုင်ႈ ႁၢၼ်ႉၸႂ်ငၢႆႈၼႃႇ၊ ၵေႃႉထူၼ်ႈသွင်ၼႆႉ မၼ်းႁူႉလွင်ႈႁၢၼ်ႉၸႂ် ဢမ်ႇႁၢၼ်ႉၸႂ်ၶႃႈ၊ မၼ်းႁဵတ်းၸွမ်းဢၼ်ပိူၼ်ႈဝႃႈၼႆၶႃႈၼႃႇၼေႃႈ၊ မႃးၸိူင်ႉၼႆၵေႃႈ ၵႂႃႇၸိူင်ႉၼႆၼၼ်ႉၶႃႈ။ ၵေႃႉထူၼ်ႈသၢမ်ၼႆႉ မၼ်းပဵၼ်ၵူၼ်းႁဵတ်းၵၢၼ် ၶဝ်ႁဵတ်းၵၢၼ်ၶႅမ်ႉၼႃႇ၊ ႁဵတ်းၵၢၼ်ၶႅမ်ႉၼႃႇ မၼ်းၼႆႉ ၵူႈလွင်ႈလွင်ႈတေလႆႈၶႅမ်ႉ၊ ၵူႈလွင်ႈလွင်ႈတေလႆႈပဵၼ်မၢႆၼိုင်ႈ၊ ၵူႈလွင်ႈလွင်ႈတိုၼ်းတေလႆႈၶႅမ်ႉလႅပ်ႈ ၵူႈၸိူဝ်ႉၵူႈပိူင်ၼႆၶႃႈ။ ၵူၺ်းၵႃႈ ၵူၼ်းဢၼ်မီးပၼ်ႁႃတီႈသုတ်းၼႆႉ ပဵၼ်ၵေႃႉထူၼ်ႈသၢမ်ၼႆၶႃႈ။ မီးပၼ်ႁႃတီႈသုတ်းၼႆႉ ပေႃးဝႃႈၶဝ်ႁဵတ်းၵူႈလွင်ႈလွင်ႈ ဢမ်ႇမိူၼ်ၸႂ်ၶဝ်မႃးၼႆၼၼ်ႉၼႆႉ ၶဝ်တေမီးလွင်ႈတၢင်းတုၵ်ႉၸႂ်ႁၢဝ်ႈႁႅင်းၼႃႇၶႃႈ။ ၵွပ်ႈၼႆ တီႈၼႆႈ လွၵ်းလၢႆးၵႄႈၶႆ ဢၼ်ၵေႃႉထူၼ်ႈမၢႆသၢမ်ၼႆႉဝႃႈ တေႁဵတ်းႁိုဝ်ၼႆ တေလႆႈႁဵတ်း ၶတ်းၸႂ်ႁဵတ်းႁႂ်ႈမၼ်းလီတီႈသုတ်းၵူၺ်း၊ မၼ်းဢွၵ်ႇမႃးလီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ဢၼ်ၼၼ်ႉ တိူင်းမၼ်းၼႃႇ တေလႆႈမီးၸႂ်ၸိူင်ႉၼၼ်ၵွၼ်ႇၶႃႈ။ ပေႃးထၢမ်မီးၸႂ်ၸိူင်ႉၼၼ်ၼႆ မၼ်းတေတုၵ်ႉၸႂ်ၵူႈၸိူဝ်ႉၵူႈပိူင်ၶႃႈ။ ဢၼ်ၼၼ်ႉၵေႃႈဢမ်ႇမိူၼ်ၸႂ် ၼႆႉၵေႃႈဢမ်ႇမိူၼ်ၸႂ် ၼၼ်ႉၵေႃႈဢမ်ႇၶႅမ်ႉလႅပ်ႈ ၼႆႉၵေႃႈဢမ်ႇၶႅမ်ႉလႅပ်ႈ တေတုၵ်ႉၸႂ်ၶႃႈၼေႃႈ။ ပေႃးၼႆ ပီႈၼွင်ႉၶဝ်ပဵၼ်ၵူၼ်း မဵဝ်းၼိုင်ႈဢႃႈ မဵဝ်းသွင် မဵဝ်းသၢမ်ၼႆႉ ၼႂ်းၵူၼ်းႁဵတ်းၵၢၼ်ၼၼ်ႉၼႆႉ ၶိုၼ်းထတ်းသၢင်တူၺ်းၶိုၼ်းၵေႃႈလႆႈၶႃႈၼေႃႈ။ တီႈၼႆႈမၼ်းဝႃႈ think process not perfection ၼႆႉ ၵၢၼ်ဝူၼ်ႉသွၼ်ၼႆႉ ႁဝ်းယႃႇပေဝူၼ်ႉဝႃႈမၼ်းတေ ၵူႈၸိူဝ်ႉၵူႈမဵဝ်း မၼ်းတေၶႅမ်ႉလႅပ်ႈတဵမ်ထူၼ်ႈၵူႈၸိူဝ်ႉၵူႈပိူင်။ ၵူၺ်းၵႃႈ ႁဝ်းလူဝ်ႇဝူၼ်ႉၸွမ်းဝႃႈ မၼ်းမႃးၸိူင်ႉႁိုဝ် မၼ်းမီးၶၵ်ႉတွၼ်ႈမၼ်းမႃးၸိူင်ႉႁိုဝ် ဝူၼ်ႉၵႂႃႇပဵၼ်ၶၵ်ႉပဵၼ်တွၼ်ႈ။ ဢေႃႈ ၵွပ်ႈပိူဝ်ႈၼႆ မၼ်းတေပဵၼ်ၸိူင်ႉၼႆၼႆႉ ဢၼ်လွင်ႈၼၼ်ႉ ႁဝ်းၶႃႈတေလႆႈမေႃဝူၼ်ႉၸိူင်ႉၼႆၶႃႈၼေႃႈ။ ၶႃႈ။